ၶႃႈ ၵေႃႈမႃး။ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းတေဢွၼ်ၵၼ်ၵႂႃႇပၢတ်ႇၶဝ်ႈၼႃးၼႆၶႃႈၼေႃႈ။ ၶႃႈ ၵေႃႈႁၢင်ႈႁႅၼ်း ႁၢပ်ႇႁႅၼ်းၵွၼ်ႇၵၼ်ၼႆၶႃႈၼေႃႈ။ ၵေႃႈၾူၼ်ၵေႃႈသမ်ႉတူၵ်းဢိတ်းဢိတ်းၼႆၶႃႈ။ တီႈဝႃႈပၢတ်ႇၼႆႉၵေႃႈ ၶဝ်ႈၼႆႉ မၼ်းသုၵ်းမႃးယဝ်ႉၶႃႈ။ မၼ်းသုၵ်းလီၼႃႇၼႆၶႃႈၼေႃႈ။ ဢၶၢၼ်းမၼ်းလႅဝ်ၼႆၶႃႈၼႃႇ။ ၵေႃႈ ၾူၼ်တူၵ်းၵေႃႈတေလႆႈပၢတ်ႇ လႅတ်ႇမႆႈၵေႃႈတေလႆႈပၢတ်ႇၶႃႈၼႃႇ။ ဢဝ်မႃးၶႃႈ ဢဝ်ၵႂႃႇပၢတ်ႇၶဝ်ႈၸွမ်းၵၼ်ၶႃႈ မိူဝ်ႈၼႆႉၼႃႇ။ ၵေႃႈတေမီးပီႈၼွင်ႉၵႂႃႇၸွႆႈဝႃႈ ႁဝ်းၶိတ်းၵေႃႉၶႃႈၼႃႇ။ ၵႂႃႇမႃး ႁဝ်းၵေႃႈတေၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ ႁၢပ်ႇၶဝ်ႈႁၢပ်ႇၽၵ်းၶႃႈၼေႃႈ။ ဢၼ်တႃႇတေၵႂႃႇလဵင်ႉၵူၼ်းပၢတ်ႇၶဝ်ႈၼႆႉၶႃႈ။ ၵေႃႈတေႁဵတ်း ၵဵပ်းဢဝ်ၽၵ်းဢၢႆၵေႃႈ ၵႂႃႇႁုင်ၸွမ်းၼႃးၶႃႈၼေႃႈ။ ၶဝ်ႈၼႃး ၸိူင်ႉၼႆၵေႃႈ ၵမ်ႈၽွင်ႈၵေႃႈ တိုၵ်ႉဢွၵ်ႇႁူင်းၶႃႈၼေႃႈ၊ ၵမ်ႈၽွင်ႈၵေႃႈ လီပၢတ်ႇၵေႃႈမီးၶႃႈ။ ၸိူင်ႉသႂ်ႇၸဝ်ႉၵေႃႈ လႆႈပၢတ်ႇၸဝ်ႉ၊ သႂ်ႇလႃႈၵေႃႈ လႆႈပၢတ်ႇလႃႈ။ ဢၼ်ပၼ်တီႈၵႂႃႇၸွမ်းႁဝ်းၵေႃႈ ပၼ်တီႈၵႂႃႇၵေႃႈ မွၵ်ႈ 7 မူင်းၶၢႆး တေႃႇထိုင် 8 မူင်းၼႆႉၶႃႈ။ ၶဝ်ပဵၼ်ၸဝ်ႈၼႆႉ ႁဝ်းလူဝ်ႇလႆႈၵႂႃႇပၼ်တၢင်းၶႃႈ။ ၼင်ႈလႄႈ မိူဝ်ႈလဵဝ်ၵေႃႈ ၾူၼ်ၼႆႉ တိုၵ်ႉတူၵ်းမွၵ်ႈမႅၵ်ႈ မွၵ်ႈမႅၵ်ႈၼႆၶႃႈၼေႃႈ။ ၼႆႉၶႃႈ ၸိူင်ႉၼႆၵေႃႈ တေပဵၼ်တူင်ႈၼႃး မၢင်ၸိူဝ်းၵေႃႈ ဢွၵ်ႇႁူင်းဢဝ်ၵေႃႈမီးၶႃႈ၊ ဢၼ်ပႆႇဢွၵ်ႇၵေႃႈမီး။ ၸႂ်ႈယဝ်ႉ ၸႂ်ႈယဝ်ႉ ၶွၼ်ႈသၵ်းယဝ်ႉ ပၼ်ၼႆႉ။ ၼၼ်ႉၼႃႇ ၵူၼ်းပီႈၼႆႉ ဢဝ်ထၢႆႇဢဝ်ဢိတ်းၼိုင်ႈ။ ၶဝ်ႈယင်း ၼႆႉယႃႇ ၶဝ်ႈသိုင်ႇႁူင်းဝႃႈၼႆ။ ၸိူဝ်းလႃႇ ဝႃႈပူၼ်ႉႁူင်းၵႂႃႇ ပဵၼ်သွၵ်ႇ။ ဝႃႈၶလၢတ်ႈ ၶလၢတ်ႈ ဢေႈ။ ၼႆႉၵေႃႈ တေပဵၼ်ႁွင်ႈၼမ်ႉ ဢၼ်ပိူၼ်ႈဢဝ်ၵႂႃႇလဵင်ႉၼႃး တၢင်းတႂ်ႈၼႆႉၶႃႈၼေႃႈ။ ဢၼ်ႁဝ်း ဢၼ်ၼိုင်ႈ မိူဝ်ႈၵႆႈၼၼ်ႉၶႃႈ။ ဢေႃႈ ထိုင်ယဝ်ႉၶႃႈၼေႃႈ ၼႃး ဢၼ်ၼၼ်ႉ တေမႃးပၢတ်ႇမၼ်းၼႆႉၵေႃႈ ပဵၼ်တီႈၼႆႈၶႃႈ။ တေလႆႈၶၢမ်ႈၼမ်ႉမၼ်းၼႆႉၵႂႃႇ ၶိုၼ်ႈၵႂႃႇၶဝ်ႈႁူဝ်တၢင်းၼႆႉ။ ၼွင်ႉလီထူမ်သွၵ်ႈ ၼွင်ႉလီထူမ်သွၵ်ႈၶဝ်။ ဢဝ်လူတ်ႉထူမ်မႃးၼၼ်ႉ။ ၵႂႃႇလႄႈ ဢဝ်ၸၢင်ႈၵႂႃႇ။ ၼမ်ႉသႂ်လီၼႃႇၶႃႈ။ ပႂ်ႉၵၼ်ၼၼ်ႉၼႄႇ။ ၸၢၼ်ႈၼႆႉၵေႃႈ ၶဝ်မႃးပၢတ်ႇႁႅၵ်ႈဝႆႉမိူဝ်ႈဝႃးၶႃႈၼေႃႈ။ မၼ်းပဵၼ်ၼႂ်းလူႉၼႆၶႃႈ၊ မၼ်းတေၼၢၼ်းႁႅင်ႈဢိတ်း ၵေႃႈလႄႈဝႃႈ ပၢတ်ႇဝႆႉ ပၢတ်ႇႁႅၵ်ႈဝႆႉဢွၼ်တၢင်းၼႆၶႃႈ။ ဢဝ်လူမ်းၶိုၼ်ႈမူတ်းၼႃႇ ၶဝ်ဢႃႈ။ လူမ်းမိူဝ်ႈၽူၼ်မႃးၼႃႇလႄႈ။ ဢဝ်ယၢင်ႇၼႆ။ ၶဝ်ဝႃႈလီၼႆ။ ဢေႃႈ ၵူႈပီၵေႃႈလူမ်းၼေႃႈ။ မၼ်းသမ်ႉႁူမ်ႈမႃး ႁူမ်ႈမႆႉပေႃးဢႃႈ။ ဢၼ်ၼႆႉၶႃႈၼေႃႈ ဢၼ်ႁဝ်းတေပၢတ်ႇမိူဝ်ႈၼႆႉၶႃႈ။ ၸၢၼ်ႈၼႆႉ တေတဵမ်ပႆႇပၢတ်ႇၶႃႈ၊ မၼ်းပဵၼ်တိုၵ်ႉၶဵဝ်ယူႇ။ ဢၼ်တေပၢတ်ႇၼႆႉ တၢင်းဢဝ်ၸေး ၼႆႉၶိုၼ်ႈၵႂႃႇတၢင်းၼိူဝ်ၼႃႇ။ မႃးၶႃႈ ႁဝ်းၵႂႃႇတဵၵ်းၼမ်ႉၸွမ်းၵၼ်ၶႃႈၼေႃႈ။ ၼႆႉၶႃႈ ဢုမ်ၼမ်ႉႁဝ်း တေတဵၵ်းဝႆႉ လဵင်ႉၵူၼ်းပၢတ်ႇၶဝ်ႈၶႃႈ။ ႁဝ်းၵေႃႈတေမီးၼမ်ႉလိၼ် ၼမ်ႉဢွၵ်ႇဝတ်းဝႆႉၶႃႈၼေႃႈ။ ႁဝ်းတဵၵ်းဢဝ်ၼမ်ႉၵႄႈၼႆႉၶႃႈ။ ၼမ်ႉလိၼ်ႁဝ်းၵေႃႈ တေမီးတင်းၶုၼ်ၶႃႈၼႃႈ။ ၼမ်ႉလိၼ်ၵေႃႈ လဵၵ်ႉၼႃႇၶႃႈ ဢမ်ႇပေႃးယႂ်ႇ ပေႃးဝႃႈ ၼမ်ႉၼႃးႁႅင်ႈမူတ်းယဝ်ႉၼႆၶႃႈၼေႃႈ။ မၼ်းၵေႃႈတေႁႅင်ႈၵႂႃႇၸွမ်းၼမ်ႉၼႃးလွႆးလွႆးၶႃႈ။ တဵၵ်းၼမ်ႉၶႃႈၼေႃႈ တဵၵ်းၼမ်ႉ ၼမ်ႉလိၼ်ၶႃႈ။ ၼမ်ႉၼႆႉၵေႃႈ တေပဵၼ်ဢွၵ်ႇမႃးၼႂ်းၽူႈတႂ်ႈတွင်ႉ သုတ်းၵႃႈတီႈတၢင်းၼိူဝ်ၼႆႉၶႃႈၼႃႇ။ လႄႈလၢင်ႉဢဝ်လိၼ်လႅင်တဵၵ်းဢိတ်း တဵမ်ဢဝ် မၼ်းတႄႉၼႃႇ။ ႁဝ်းပၢတ်ႇမိူဝ်ႈဝႃးၼႆႉၵေႃႈ တေယၢမ်းၽူၼ်ပႅတ်ႈဢိတ်းၼိုင်ႈၶႃႈၼႃႇ။ မိူဝ်ႈဝႃးႁဝ်းပၢတ်ႇဢွၵ်ႇၵေႃႈ ၽူၼ်တင်းတူၵ်းဢူၼ်ႈၼႆၶႃႈ။ တၢင်းမိူင်းတူၺ်းၾႃႉၵေႃႈ မီးၽႃႈၽူၼ်ဝႆႉၼႆၶႃႈၼေႃႈ။ မိူဝ်ႈၼႆႉ ဢမ်ႇပေႃးသၢင်ႈလၢင်းၶႃႈၼေႃႈ။ တႄႉၵေႃႈ ဢမ်ႇၸၢင်ႈႁိုဝ်ၶႃႈ။ ၶဝ်ႈၼႆႉမၼ်း ဢၶၢၼ်းမၼ်းလႆႈဢဝ်ၶႃႈ တေလႆႈပၢတ်ႇဢဝ်ၶႃႈ။ ပႆလႄႈ ၵၢၼ်တဵမ်တီႈၼႆႉလႄႈ။ ၸႂ်ႈ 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 တၢင်းဢွၵ်ႇၼႆႉ ၶိုၼ်ႈၸႂ်မူတ်းဢၼ်ၼၼ်ႉ။ ဢဝ်ဝႆႉၵိၼ်ၶဝ်ႈဝၼ်း ဢဝ်လႄႈ ၶိုၼ်းလူင်းပၢတ်ႇထႅင်ႈၼိုင်ႈၶႃႈၼေႃႈ။ မိူဝ်ႈၵႆႈၵေႃႈ ယဝ်ႉလီၶႃႈ။ ၵိုတ်းၸိူင်ႉၼႆၶႃႈ ဢၼ်ပႆႇပၢတ်ႇၼေႃႈ ၵေႃႈမၼ်းၶဝ်ႈပႆႇပေႃးလိူင်လီ။ ၶဝ်ႈၺႃးၾူၼ် ပၢတ်ႇၶဝ်ႈၺႃးၾူၼ် ပၢတ်ႇတၢၵ်ႇလႅတ်ႇ ပၢတ်ႇတၢၵ်ႇၾူၼ် မၼ်းမႃးယႂ်ႇၼႃႇၶႃႈၼေႃႈ ပၢတ်ႇၶဝ်ႈမႃးလႆႈ။ ဢေႃႈ ဢွၼ်ၵၼ်မႃးလိုဝ်ႈၶႃႈၼေႃႈ၊ ၾူၼ်တူၵ်းၶႃႈ မႃးပၢတ်ႇၶဝ်ႈမိူဝ်ႈၼႆႉ ဢမ်ႇသင်ႇထုၵ်ႇဢိတ်းၶႃႈၼေႃႈ။